ႁဵတ်းၵုပ်း ႁဵတ်းၵုပ်း တိုၵ်ႉယွမ်ႉသီၵုပ်းယူႇ။ ၵုပ်းယၢင်းႁၢဝ်ႉၼႃႇ။ ပေႃးတႃးသီၼႆႉ လႆႈၵႃႈတၢင်းဢဵၼ်းၶႃႈ။ ဢေႃႈ။ ပေႃးဢၼ်တႃးၼႆႉၶႃႈ လႆႈၶၢႆၵႃႈၼႆႉ။ ဢေႃႈၶႃႈ ဢၼ်တႃးၼေႃႈ။ ဢူဝ်ႈ ပၢၼ် 500 ၼႆႉၼေႃႈ။ ၵုပ်းယၢင်းႁၢဝ်ႉ ၵုပ်းပီႈၼွင်ႉယၢင်းႁၢဝ်ႉ ၵဵင်းတုင်ႁဝ်း 2500 ဢၼ်တႃးယၢဝ်းငမ်း 3000။ ၵုပ်း ၵုပ်း တႃးၵုပ်း ၵုပ်းၶၢႆ။ ၵေႃႈပိူၼ်ႈၼႆႉထၢမ်ႁႃၼေႃႈ ပိူၼ်ႈသင်ႇမႃးတီႈဢႃႈ ၵေႃႈ ပိူၼ်ႈသင်ႇမႃး လႆႈသူင်ႇၵၼ်ၼႃႇၼႆႉ ဢေႃႈ ၶၢႆလီလႆႈ ဢၼ်ၶူၺ်မူတ်းထၢႆႇယူႇၼၼ်ႉၼႆႉ မၼ်းထၢႆႇလူင်းၼႆႉ ၵုပ်းယၢင်းႁၢဝ်ႉၼႆႉ။